မႂ်ႇသုင်ၶႃႈ ၼပ်ႉယမ်သင်ႇၶႃႇယႃႇၼေႃႈၶႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ၽူႈယႂ်ႇၵူၼ်းလူင်ႁဝ်းၶႃႈ ၼႂ်းမိူင်းတႆး 55 ၸႄႈဝဵင်း ပတ်းပိုၼ်ႉၵူႈၸၢဝ်းၶိူဝ်း ဢမ်ႇၸႅၵ်ႇၸၢဝ်းၶိူဝ်းလႂ်ၼႆၶႃႈၼေႃႈ။ ႁဝ်းၶႃႈပဵၼ်တႆးၼႆႉ ႁဝ်းၶႃႈဢမ်ႇၸႅၵ်ႇၸၢဝ်းၶိူဝ်းလႂ်ၼႆၶႃႈၼေႃႈ။ မိူဝ်ႈၼႆႉတူၵ်းမႅၼ်ႈယူႇ ဝၼ်းထီႉ 22 လိူၼ်ထီႉ 12 ပီ 2025 လၵ်းၼီႈပီတႆးႁဝ်းၶႃႈ 2122 ၼႆၶႃႈၼေႃႈ။ မႃးတွင်ႈတၵ်ႉဢုပ်ႇဢူဝ်းပီႈၼွင်ႉၶဝ်ထႅင်ႈဢိတ်းဢွတ်းၼႆၶႃႈၼေႃႈ။ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇၼႆၶႃႈၼေႃႈ။ ယူႇဝႃႈ မၢၼ်ႈမႃးၵုမ်းၵမ်ယဝ်ႉ ယူႇဝႃႈမၼ်းတေယဵၼ် မၼ်းတေလီၶိုၼ်ႈၼႆၶႃႈၼေႃႈ။ တေမႃးတေႃႇတႆႇၶႆႈၼႄပၼ်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ယူႇဝႃႈမၼ်းတေၵတ်းတေယဵၼ် ယူႇဝႃႈမၼ်းတေႁဵတ်းၵၢၼ်လႆႈလီ ၵႃႉဢွင်ႇၶႆမၼ်း ၵႃႉငၢႆႈၶၢႆလီ ၵႂႃႇငၢႆႈမႃးလီၼႆ ၸႃႉၵႂႃႇၸိူင်ႉၼႆ ယူႇဝႃႈမၼ်းပဵၼ်မႃးၼႆၶႃႈၼေႃႈ။ ၼႆႉၵေႃႈ ၶႃႈႁဝ်းၶႃႈတေမႃးတေႃႇတႆႇၶႆႈၼႄပၼ်ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈၼေႃႈ။ ၵူၺ်းၵႃႈ ဢၼ်သိုၵ်းတႆး SSPP ႁဝ်းၶႃႈ ၵႂႃႇယူႇၸွမ်းၵျႃးၽႅၼ်ႉ ၶေႃးသဵၼ်ႇတိူဝ်ႇ ၼႆၼၼ်ႉၶႃႈၼႃႇ ပႆႇႁၼ်သိုဝ်ႇၶၢဝ်ႇ SSPP ဢိၼ်ႇၾူဝ်ႇၶဝ် တႅမ်ႈတၢင်ႇဝႆႉၼႆၶႃႈၼေႃႈ။ ႁဵတ်းသင်ဢမ်ႇမႃးၵႄႈၶၢဝ်ႇ ဢမ်ႇမႃးလၢတ်ႈၼႆၶႃႈၼေႃႈ။ ဢၼ်တၢႆၵႂႃႇၼႂ်းၵျွၵ်ႉမႄး ၸႄႈဝဵင်း ၼႂ်းၸႄႈဝဵင်းၵျွၵ်ႉမႄး တၢင်းပုင်ႇပူဝ်းၼၼ်ႉ ႁဵတ်းသင်သူဢမ်ႇမႃးလၢတ်ႈၼႆၶႃႈၼေႃႈ။ တၢႆတၢင်ၵျႃးၽႅၼ်ႉၼႆႉ သူလီဢၢႆပိူၼ်ႈယူႇႁႃႉၼႆၼေႃႈ။ လႅပ်ႈတေလီဢၢႆယူႇၶႃႈၼႃႇ။ ႁွင်ႉဝႃႈႁဵတ်းၵၢၼ်ၸိူဝ်ႉၸၢတ်ႈ မၼ်းပဵၼ်ၵၢၼ်ၸိူဝ်ႉၸၢတ်ႈဢႃႈလႄႈ ၵႂႃႇတၢႆတၢင်ပိူၼ်ႈႁဵတ်းၼႆၶႃႈၼႃႇၼေႃႈ။ လႅပ်ႈၵေႃႈတေလီဢၢႆယူႇၼႆၶႃႈၼေႃႈ။ ဢၼ်ၸုမ်းၶေႃးသဵၼ်ႇတိူဝ်ႇၵျႃးၽႅၼ်ႉၶဝ်ၸိူဝ်းၼႆႉ ၵႂႃႇယူႇၸွမ်းပိူၼ်ႈၺွပ်းလႆႈသၢမ်ၵေႃႉၼၼ်ႉ ၼႆၵေႃႈဢမ်ႇမႃးၵႄႈၶၢဝ်ႇ ဢမ်ႇႁတ်းမႃးၵႄႈၶၢဝ်ႇ ယွၼ်ႉပိူဝ်ႈဝႃႈလီဢၢႆၵူၼ်းမိူင်းၼႆၶႃႈၼေႃႈ။ ႁွင်ႉဝႃႈသိုၵ်းၵႅတ်ႇၶႄၵူၼ်းမိူင်း သိုၵ်းတေဢဝ်မိူင်းၵွၼ်းၶေႃ သိုၵ်းတႆးလုၵ်ႉၽိုၼ်ႉ တႃႇတေဢဝ်မိူင်းတႆးၵွၼ်းၶေႃၼႆၶႃႈၼႃႇ။ ၵၢၼ်ၸိူဝ်ႉၸၢတ်ႈၼႆႉ မၼ်းသမ်ႉဢမ်ႇပဵၼ်ၵၢၼ်ၸိူဝ်ႉၸၢတ်ႈႁေလႄႈ ဢမ်ႇႁတ်းမႃးၵႄႈၶၢဝ်ႇဢီႈသင်ႁႃႉၼႆၼေႃႈ။ လႅပ်ႈၵေႃႈတေလီဢၢႆၵူၼ်းမိူင်းယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈမႃးၽၢၵ်ႇထိုင် SSPP ႁဝ်းၶႃႈဝၢၼ်ႈႁႆး သိုၵ်းတႆးႁဝ်းၶႃႈဝၢၼ်ႈႁႆးၼႆၶႃႈၼေႃႈ။ မဵဝ်းဢမ်ႇလီၼႆႉၼႆ ယႃႇႁဵတ်းၼႆၼေႃႈ။ ၸိုဝ်ႈသဵင်ႁဝ်းၼဝ်ႈ ၼဝ်ႈတိၵ်းတိၵ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽႂ်လႄႈဢဝ်မႃးၼဝ်ႈဝႃႈၼႆ ၶိင်းသႅင်ဝႃႉ ဢၼ်ယူႇတၢင်းမိူင်းၵိုင်ၵၢတ်ႇၽုၺ်းၼၼ်ႉ ႁဵတ်းႁႂ်ႈသိုၵ်းတႆးႁဝ်းၶႃႈၸိုဝ်ႈၼဝ်ႈၼႆၶႃႈၼေႃႈ။ ၼႆႉၵေႃႈ ၶႂ်ႈမႃးၽၢၵ်ႇထိုင် ၽူႈယႂ်ႇၵူၼ်းလူင်ၶဝ် ဝၢၼ်ႈႁႆး ႁႂ်ႈႁူႉတူဝ်ၼႆၶႃႈၼေႃႈ။ ယူႇၵေႃႈႁူႉလႄႈ ဢမ်ႇပႄႉလႆႈပိူၼ်ႈတႄႉၵေႃႈ ၶႃႈဢမ်ႇႁူႉယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈမႃးၵုမ်းႁူဝ်ႁဝ်းဝႆႉယဝ်ႉလႄႈ ႁဝ်းဢမ်ႇပႄႉပိူၼ်ႈယဝ်ႉႁႃႉၼႆၼေႃႈ။ ဢၼ်ၼႆႉၵေႃႈ ၶႂ်ႈမႃးၽၢၵ်ႇထိုင် ၽူႈယႂ်ႇၵူၼ်းလူင်ၶဝ် ဝၢၼ်ႈႁႆးၼႆၶႃႈၼေႃႈ။ ၼႂ်းဝၼ်းလဵဝ်ၵၼ်ၵူၺ်း လွင်ႈမၢၵ်ႇတႅၵ်ႇၼႂ်းဝဵင်းလႃႈသဵဝ်ႈ သၢမ်ဢွင်ႈတီႈ ႁဵတ်းႁႂ်ႈၵူၼ်းမိူင်းၵူဝ်ႁႄၼႆၶႃႈဝႃႈၼႃႇ။ ဝၼ်းထီႉ 21 လိူၼ်ထီႉ 12 ပီ 2025 ၼႆၶႃႈၼေႃႈ။ ပၢႆၵမ်ၼေႃႇႁၼ်ၼႆၶႃႈၼေႃႈ။ ဝၼ်းထီႉ 21 လိူၼ်တီႇသႅမ်ႇပႃႇ 2025 မိူဝ်ႈၼႆႉ ယၢမ်းႁူဝ်ၶမ်ႈ မွၵ်ႈ 5 မူင်း တီႈၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ဢၼ်ၵွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉ မီးလွင်ႈမၢၵ်ႇတႅၵ်ႇ ဢမ်ႇယွမ်းသၢမ်တီႈၼႆ ၵူၼ်းမိူင်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆၼႆၶႃႈၼေႃႈ။ လၢတ်ႈၼႄၼင်ႇၼႆ ဢၼ်ပဵၼ်လွင်ႈမၢၵ်ႇတႅၵ်ႇၼႆႉ ၼွၵ်ႈသေပဵၼ်ၵႂႃႇတီႈ လုမ်းပွၵ်ႉႁႃႈ လႄႈ လုမ်းပွၵ်ႉသွင်ၼၼ်ႉယဝ်ႉ မိူဝ်ႈယၢမ်းၵၢင်ၼႂ် မွၵ်ႈ 11 မူင်းၼၼ်ႉၵေႃႈ တီႈၼႂ်းပွၵ်ႉ 12 ၼၼ်ႉ ၵူၼ်းၵိုၼ်းၶွၼ်ႈၼမ်ၼၼ်ႉၵေႃႈ ပဵၼ်လွင်ႈမၢၵ်ႇတႅၵ်ႇထႅင်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းလႃႈသဵဝ်ႈၵေႃႉၼိုင်ႈ လၢတ်ႈၼႄဝႃႈ လႆႈငိၼ်းဝႃႈ ယၢမ်းႁူဝ်ၶမ်ႈၼႆႉဝႃႈ တႅၵ်ႇၼႂ်းပွၵ်ႉလွႆယဵၼ် ၸမ်ၵၢတ်ႇတင်းလုမ်းၽွင်းငမ်း ပွၵ်ႉသွင်ၼႆလႄႈဝႃႈ လုမ်းပွၵ်ႉႁႃႈၼႆႉ လုမ်းပွၵ်ႉႁႃႈၼႆႉဢေႃႈ ဢၼ်တႅၵ်ႇထႅင်ႈ ယၢမ်းႁူဝ်ၶမ်ႈ တင်းသွင်လုၵ်ႈၼႆ တေပဵၼ်မၢၵ်ႇသႅၼ်း ဢၼ်ႁဵတ်းဢဝ်ႁင်းၵူၺ်း ဢမ်ႇမီးလွင်ႈတုမ်ႉတိူဝ်ႉၵူၼ်းသင်ၶႃႈၼႆ။ မိူဝ်ႈၼႆႉ ၶိုၼ်းလႆႈငိၼ်းသဵင်မၢၵ်ႇတႅၵ်ႇ ၸိူင်ႉၼႆ မၼ်းႁဵတ်းႁႂ်ႈၵူၼ်းမိူင်းဢွၼ်တူၵ်းၸႂ်တႄႉတႄႉဢေႃႈ။ ဢၼ်တႅၵ်ႇတီႈပွၵ်ႉ 12 မိူဝ်ႈၵၢင်ၼႂ် သမ်ႉဢွင်ႈတီႈၵူၼ်းၵိုၼ်းၶွၼ်ႈၼမ် လွင်ႈတုမ်ႉတိူဝ်ႉၵႂႃႇ လွင်ႈတုမ်ႉတိူဝ်ႉၵႃႈႁိုဝ် ပဵၼ်ၸိူင်ႉႁိုဝ်ၼႆ ၼၼ်ႉၼႃႇ တႄႉဝႃႈ ဢမ်ႇပႆႇလႆႈႁူႉၶႃႈ ဝႃႈၼႆ။ လွင်ႈမၢၵ်ႇတႅၵ်ႇၼႂ်းဝဵင်းလႃႈသဵဝ်ႈၼႆႉ လႅပ်ႈပဵၼ်ၼမ်ႉမိုဝ်းၸုမ်းယိပ်းၵွင်ႈၵၢင်ႇၶဝ် ပၼ်ၽၢင်ႉ ယႃႇပေႁႂ်ႈၵူၼ်းမိူင်းၶဝ် ၶဝ်ႈမႃးၸွမ်းပၢင်လိူၵ်ႈတင်ႈၼၼ်ႉ ၵွင်ႇသီႇသိုၵ်းမၢၼ်ႈ တေႁဵတ်း တေၸတ်းႁဵတ်းၼၼ်ႉၵူၺ်းၼႆ ၵူၼ်းပိုၼ်ႉတီႈသိုပ်ႇလၢတ်ႈၼင်ႇၼႆ။ ယၢမ်းလဵဝ် ၵွင်ႇသီႇသိုၵ်းမၢၼ်ႈလႄႈဝႃႈ ပလိၵ်ႈပႃႈတႂ်ႈသိုၵ်းမၢၼ်ႈၶဝ် တင်းတိုၵ်ႉၵႂႃႇၵူတ်ႇထတ်းတူၺ်း ဢွင်ႈတီႈဢၼ်မၢၵ်ႇတႅၵ်ႇၼၼ်ႉယူႇသေ မၢၵ်ႇဢၼ်ပႆႇတႅၵ်ႇၼၼ်ႉၵေႃႈ တိုၵ်ႉၵိုတ်းမီးယူႇၼႆယဝ်ႉ။ ၵွင်ႇသီႇသိုၵ်းမၢၼ်ႈ ႁၢင်ႈႁႅၼ်း တႃႇတေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇၼႆႉ မီးယူႇတႃႇဢွင်ႈတီႈလိူၵ်ႈတင်ႈ 40 ပၢႆသေ တၢင်းၽၢႆႇၸုမ်းလုၵ်ႉၽိုၼ်ႉၶဝ် ပႆႇပၼ် လႆႈပၼ်ၽၢင်ႉဝႆႉဝႃႈ ယႃႇပေႁႂ်ႈၵူၼ်းမိူင်းၶဝ်ႈပႃးၵဵဝ်ႇၶွင်ႈၸွမ်း ပၢင်လိူၵ်ႈတင်ႈၵွင်ႇသီႇသိုၵ်းမၢၼ်ႈၼႆသေ ယွၼ်ႉပဵၼ်လွင်ႈမၢၵ်ႇတႅၵ်ႇ လႄႈဝႃႈ မၼ်းတေႁဵတ်းႁႂ်ႈၵူၼ်းမိူင်းၵူဝ်သေ ဢမ်ႇႁတ်းၵႂႃႇပၼ်သဵင် တွတ်ႈၶႅပ်းၵၢင်ၸႂ် လႄႈဝႃႈ ၵူၼ်းၵႂႃႇတွတ်ႈၶႅပ်းၵၢင်ၸႂ်ၵေႃႈ တေၸၢင်ႈလူတ်းယွမ်းၵႂႃႇၼမ် ဝႃႈၼႆ။ မၢၼ်ႈဢွင်ႇ မၼ်းၶႂ်ႈႁဵတ်းၼေႃႈ ဢၼ်မၢၵ်ႇတႅၵ်ႇၼႆႉၵေႃႈ လီပၼ်ၽၢင်ႉၵူၼ်းမိူင်းယူႇၼႆၶႃႈၼေႃႈ။ ၵူၼ်းမိူင်းႁဝ်းၶႃႈၵေႃႈ ပေႃးဝႃႈၵႂႃႇတီႈၵူၼ်းၼမ်ၼမ်ႁႃႉ ၵႂႃႇတွတ်ႈၶႅပ်းၵၢင်ၸႂ်ႁႃႉၼႆ ဢမ်ႇႁူႉလႆႈ မၢၵ်ႇၼႆႉမၼ်းတေမႃးတၢင်းလႂ် ၵွင်ႈၼႆႉမၼ်းတေၶဝ်ႈမႃးတၢင်းလႂ် ႁဝ်းၶႃႈဢမ်ႇႁူႉၼႆၶႃႈၼေႃႈ။ ယႃႇပေယူႇတူဝ်လူမ်း လိုမ်းၶိင်းၼႆၶႃႈၼေႃႈ။ ၵူဝ်ႁဝ်းၶႃႈပဵၼ်ယိူဝ်ႇပိူၼ်ႈၼႆၶႃႈၼေႃႈ။ ၵူဝ်ႁဝ်းၶႃႈပဵၼ်ယိူဝ်ႇပိူၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မိူင်းတႆးႁဝ်းၼႆႉ ႁိုဝ်ၵေႃႈ မၼ်းဢမ်ႇၼိမ်သဝ်းၶႃႈၼႃႇ၊ ပဵၼ်ပၢင်တွတ်ႈၶႅပ်းၵၢင်ၸႂ်ၵေႃႈ မၼ်းဢမ်ႇၼိမ်သဝ်းၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပႂ်ႉတူၺ်းၶႃႈၼႃႇ၊ မၼ်းတေပဵၼ်မႃးလႆႈယူႇႁႃႉ၊ မၼ်းတေဢမ်ႇပဵၼ်မႃးလႆႈႁႃႉၼႆ။ ပၢင်တွတ်ႈၶႅပ်းၵၢင်ၸႂ်ၼႆႉ မၼ်းတေဢွင်ႇယူႇႁႃႉ၊ မၼ်းဢမ်ႇဢွင်ႇမၼ်းႁႃႉၼႆ ပီႈၼွင်ႉၶဝ်ၵေႃႈ ပၵ်းတႃပႂ်ႉတူၺ်းၵၼ်ၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ မိူဝ်ႈၵႆႈတႄႉ ၶႃႈႁဝ်းလၢတ်ႈၵႂႃႇၽၢႆႇတႆးယဝ်ႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ မၢၼ်ႈၵေႃႈတေၶဝ်ႈတူၺ်းယူႇၵေႃႈ ႁဝ်းၶႃႈဢမ်ႇႁူႉၼႆၶႃႈၼေႃႈ။ မၢၼ်ႈတေၶဝ်ႈတူၺ်းယူႇၼႆၵေႃႈ ႁဝ်းၶႃႈဢမ်ႇႁူႉၵေႃႈၶႃႈၼေႃႈ။ ယွၼ်ႉပိူဝ်ႈဝႃႈၼၼ် ၶႃႈႁဝ်းၶႃႈတေလၢတ်ႈပႃးၽၢႆႇမၢၼ်ႈဢိတ်းဢွတ်းၼႆၶႃႈၼေႃႈ။ တတူၼ်းၼီးပိင်ႇၺႃႇဝႃႈ တရုတ် အကူအညီ စစ်ကောင်စီခေါင်းဆောင် ပြန်ထောင်လာနိုင်တယ် ဝႃႈ 2025 ခုနှစ် သွေဖီမေ ၼႆႉၼေႃႈ၊ သွေဖီမေ ၶဝ်တႅမ်ႈတၢင်ႇဝႆႉၶႃႈၼေႃႈ။ 2024 ခုနှစ် ကုန်ပိုင်းအထိ နိုင်ငံတာဝန် စစ်ရေးအရှုံးများနေတဲ့ စစ်ကောင်စီ 2025 ခုနှစ် ဝင်ရောက်လာချိန်မှာ ဝႃႈ စစ်ရေးအရ နယ်မြေတချို့ကို ပြန်ရရှိခဲ့ပြီး စစ်ကောင်စီ ပြန်လည်ခေါင်းထောင်လာတဲ့ နှစ်ဆိုရမှာဖြစ်ပါတယ်။ ဢေႃႈ ပေႃး တူဝ်ၵႃႈ ၶုၼ်မိင်ႇမႃး တွႃးပီးမႃး တွႃးတွင်းပၼ်ႇၼႆႉ ၶဝ်ၸဝ်ႈ ႁူဝ်ၽႄႈမႃးလႄႈလႃႈ ၽိၼိၵ်ႉၼႆႉ ၶဝ်ၸဝ်ႈ ပႄႇတၼ်းၼႆႉ မၼ်းလူင်ၼေႃႈ။ မိၼ်းဢွင်ႇလၢႆႇၵႃႈ ပိင်ႇၺႃႇသီႇတမႃး ဝႃႈၼေႃႈ။ ဢလိင်ႇလႄႈသီႇ ဢၺႃႇလႄႈသီႇ ပိင်ႇၺႃႇလႄႈသီႇၼႆႉ ဢေႃႈ ၸဝ်ႈမႃးလူး လႅၼ်ႈၼႃႈၵႆႇတမႃးလႄႈ တေႃႈ ဢသျုင်းပေႇ ဝႃႈၼေႃႈ။ ၵူဝ် လႅၼ်ႈၼႃႈၸီးမႃးသီႇ လေႇယိမ်ႇမႃးသီႇ ဝႃႈၼေႃႈ။ ဢၢႆႈၸွမ်လူဝ်ႇ ၶုၼ်မိင်ႇမႃး တွႃး တွႃးပီးမႃး တွႃးတွင်းပၢၼ်ႇလႄႈ တွႃးတွင်းသူႇလႄႈ ဢၢႆႈလူဝ်ႇမဵဝ်းဝႃႈၼေႃႈ။ မိၼ်းဢွင်ႇလၢႆႇၵေႃႈ ဢၢႆႈၸွမ်လူဝ်ႇ ၶွင် ပျၢင်ႇငွၵ်ႈလႃႇလႃႇဝႃႈၼေႃႈ ပျၢင်ႇထွင်ႇလႃႇလႃႇဝႃႈ မိၼ်းဢွင်ႇလၢႆႇ လက်လွတ်ခဲ့ရတဲ့ နယ်မြေတွေကို စစ်ကောင်စီက ပြန်လည်ထိန်းချုပ်နိုင်လာတာကို ကြည့်ရင် ခေတ်မီ သစ်တုံးနည်းပညာကို အသုံးပြုလာနိုင်ခြင်းဟာ 2025 ခုနှစ် စစ်ပွဲအတွင်း စစ်ကောင်စီကို စစ်ရေးအရပါ ပြန်ခေါင်းထောင်လာစေတဲ့ အချက်အဖြစ် တွေ့နိုင်ပါတယ်။ ရန်သူရှိတဲ့နေရာတွေကို ထောက်လှမ်းနိုင်ခြင်း ပစ်မှတ်ကို တိကျစွာပစ်ခတ်နိုင်ခြင်း လေကြောင်းတိုက်ခိုက်မှုထက် ကုန်ကျစရိတ်သက်သာခြင်းတွေကြောင့် ဒရုန်းဟာ စစ်ကောင်စီအတွက် အဓိကလက်နက်တစ်ခုဖြစ်လာခဲ့ပါတယ်။ အစလွင်ႈဢႃႈလႄႈ ပတူႇထွင်ႇပျႃးလူင်းဝႃႈၼေႃႈ တီႈတရူၼ်းၼေႃႈဝႃႈၼေႃႈ တီႈတရူၼ်းဢႃႈ အစလွင်ႈဢႃႈ ပတူႇထွင်ႇပျႃးလူင်း ပတူႇလုၵ်ႉပျႃးလူင်းဝႃႈၼေႃႈ။ လႅၼ်ႈၼႃႈၵႆႇတမႃးလႄႈ ဝႄႈလုၵ်ႉပျႃးတႄႉ ႁူႉလႃႈ တရူၼ်းဢႃႈ လုၵ်ႉလႆႈ တရူၼ်းဢေႃႈ လုတ်ႉလႆႈ ဢၢႆႈၸွမ်လူဝ်ႇ လူဝ်ႇမျႃး ဢၶူဝ်းလုၵ်ႉလႃႇလႄႈ တရူၼ်းဢေႃႈ ၶိတ်ႉမီႇၼႄႇ တရူၼ်းလႄႈဝႃႈၼေႃႈ။ ဢၢႆႈၸွမ်လူဝ်ႇ မိၼ်းဢွင်ႇလၢႆႇ ၼႆႉ ငၢၼ်းၶျႃးလႄႈ မႃးလႆႈၶၼႃႇလႄႈဝႄႈၼေႃႈ 1 မိၼိတ်ႉတေႃႇမယႃႉပႅတ်ႈၼႄႇ တူဝ်ယဝ်ႉယဝ်ႉလႃႇမႃးဝႃႈၼေႃႈ။ ဢၢႆႈၸွမ်လူဝ်ႇ ပတူႇဢသႃႇလုၵ်ႉလႃႇလူင်းဝႃႈၼေႃႈ တီႈတရူၼ်းဢႃႈ ပႄႇၼႄလႃႇလူင်းဝႃႈၼေႃႈ။ ၸမႃးလူဝ်ႇတူၺ်းယႃႇတႃႇတေႃႇ ဢၢႆႈတီႈလႄႇယႃႇတမႃးလႄႈဝႄႈ လႄႇထႄႉ ယေႇၶျွၵ်ႉလူး သူတေႃႇ တီႈတရူၼ်းဢေႃႈ ယေႇတိၼ်ပႅတ်ႈမႃး ယေႇတွၼ်းလွင်ႈၼႄႇ လႄႇၵုၼ်းထႅင်ႈမႃးဝႄႈ မိၼ်ၽူးတေႃႇဝႃႈၼေႃႈ။ ၸႃႇလၢႆႇတီႈ လႅၼ်ႈၼႃႈၵႆႇတမႃးလႄႈ တရူၼ်းလႄႈ တီႈလူမ်ႈယူႇ တရူၼ်းလႄႈ တီႈလႄႇလုတ်ႉဝႃႈၼေႃႈ။ ပူင်းလႄႇလုတ်ႉဝႃႈၼေႃႈ။ ဢၢႆႈၸွမ်လူဝ်ႇ မိၼ်းဢွင်ႇလၢႆႇလူး ၶူဝ်းလူမျႃးၼႆႉ ငၢၼ်းမႃး တရူၼ်း ၶိတ်ႉမီႇလႄႈ ဝႆႉလႃႇ ပီႈမႃးလႃႇလုတ်ႉၼႆႉဝႃႈၼေႃႈ။ လႃႇပိတ်ႉၼႆႉဝႃႈၼေႃႈ။ 2024 ခုနှစ် 2024 ခုနှစ်ပိုင်းအထိ စစ်တပ်နဲ့ စစ်ရေးအရှုံးများ ညီနောင်မဟာမိတ်သုံးဖွဲ့ရဲ့ 1027 စစ်ဆင်ရေး စတင်ပြီးနောက် 2024 ခုနှစ်ကုန်ပိုင်းအထိ စစ်ကောင်စီဟာ နိုင်ငံတဝန်းမှာ စစ်ရေးအရ ရှုံးနိမ့်မှုတွေကို ဒါပါ ဆက်တိုက် ကြုံတွေ့ခဲ့ရပါတယ်။ ရှမ်းမြောက်မှာဆိုရင် စစ်ကောင်စီတပ်ဟာ အရှေ့မြောက်တိုင်း စစ်ဌာနချုပ် ရမခ အပါအဝင် မြို့ပေါင်း 20 ကျော်ကို တအာင်းတပ်မတော် TNLA ကိုးကန့် MNDAA ကချင်လွတ်လပ်ရေးတပ်မဟာ KIA တို့ထံ လက်လွှတ်ဆုံးရှုံးထားခဲ့ရပါတယ်။ ရခိုင်ပြည်နယ်မှာလည်း မြို့ပေါင်း 14 ခုကို ဆုံးရှုံးခဲ့သလို အနောက်ပိုင်းတိုင်း ဌာနချုပ် နပခ ကိုပါ ရပခ တပ် ရခိုင်တပ်မတော် AA ထံ လက်လွှတ်ခဲ့ရပြီး စစ်ရေးအရသာမက နိုင်ငံရေးအရပါ စစ်ကောင်စီအတွက် ထိခိုက်မှုကြီးမားစေခဲ့ပါတယ်။ ကရင်နီပြည်နယ်မှာတော့ ပြည်နယ်ရဲ့ 9% ကျော်ကို ကရင်နီတော်လှန်ရေးတပ်တွေက ထိန်းချုပ်ထားနိုင်ခဲ့ပြီး ဒေသကွပ်ကဲစစ်ဌာနချုပ် အခြေစိုက်ရာ ပြည်နယ်မြို့တော် လွိုင်ကော်မြို့ကိုပါ စစ်ရေးအရ ခြိမ်းခြောက်နိုင်တဲ့ အဆင့်အထိ ရောက်ရှိခဲ့ပါတယ်။ ကချင်ပြည်နယ်မှာလည်း KIA က အထူးဒေသ 1 အတွင်း ပြည်သူ့စစ်ခေါင်းဆောင် ဦးသာခုန်တိန့်ယိန်း ထိန်းချုပ်ထားခဲ့တဲ့ မြို့တွေ အပါအဝင် မြို့ပေါင်း 10 ခုကျော်ကို ထိန်းချုပ်နိုင်ခဲ့ပြီး ကချင်ပြည်နယ်ရဲ့ ဒုတိယမြို့ပေါ် ပန်မော်မြို့ကိုပါ စစ်ရေးအရ ခြိမ်းခြောက်နိုင်ခဲ့ပါတယ်။ ချင်းပြည်နယ်မှာ မြို့နယ် ခုနစ်ခုကို ချင်းတော်လှန်ရေးတပ်တွေက ထိန်းချုပ်ထားနိုင်ခဲ့ပြီး နယ်မြေရဲ့ နေရာအများစုကိုလည်း ထိန်းချုပ်နိုင်ခဲ့ပါတယ်။ မန္တလေးတိုင်းမှာလည်း စဉ့်ကူး၊ ပတ္တယား၊ သပိတ်ကျင်း စတဲ့ မြို့နယ်များအထိ တော်လှန်ရေးတပ်တွေ ထိန်းချုပ်နိုင်ခဲ့ပြီး မန္တလေးမြို့ကိုပါ စစ်ရေးအရ ခြိမ်းခြောက်လာနိုင်တဲ့ အနေအထားဖြစ်ခဲ့ပါတယ်။ စစ်ကိုင်းတိုင်းမှာဆိုရင် စစ်ကောင်စီဟာ မြို့ပေါ်တချို့နေရာတွေကိုသာ ထိန်းချုပ်နိုင်ခဲ့ပြီး ကျန်ဒေသအများစုကို တော်လှန်ရေးတပ်တွေက ထိန်းချုပ်ထားခဲ့တာဖြစ်ပါတယ်။ ဒီလိုစစ်ရေးအရှုံးတွေကြောင့် စစ်ခေါင်းဆောင် ဗိုလ်ချုပ်မှူးကြီးမင်းအောင်လှိုင်ကိုပါ ထောက်ခံသူ စစ်လော်ဘီတွေက စစ်ခေါင်းဆောင်ရာထူးကနေ ဆင်းပေးဖို့ ဖိအားပေးလာရတဲ့အခြေအနေအထိ ဖြစ်ပေါ်ခဲ့ပါတယ်။ တရုတ်ရဲ့အကူအညီ စစ်ကောင်စီပြန်ရခဲ့တဲ့နယ်မြေ စစ်ရေး နိုင်ငံရေးအရှုံးတွေကနေ စစ်ကောင်စီ ပြန်ခေါင်းထောင်လာနိုင်ဖို့ တရုတ်နိုင်ငံ ပါဝင်ကူညီမှုဟာ 2025 ခုနှစ်အတွင်း ပိုမိုမြင့်တက်လာတာတွေ့ရပါတယ်။ တရုတ်ရဲ့ဖိအားကြောင့် MNDAA က ငြိမ်းတော့ ထိန်းချုပ်ထားတဲ့ တိုင်းဌာနချုပ် ရမခ အခြေစိုက်ရာ လားရှိုးမြို့ကို သေနတ်တစ်ချက်မှ မဖောက်ဘဲ စစ်ကောင်စီထံ ပြန်လွှတ်ပေးခဲ့ရတာဟာ တရုတ်ဘက်က စစ်ကောင်စီကို ထောက်ခံနေကြောင်း ပိုမိုထင်ရှားစေခဲ့ပါတယ်။ ပြီးခဲ့တဲ့ အောက်တိုဘာ 29 ရက်မှာလည်း တရုတ်နိုင်ငံရဲ့ ကြားဝင်စေ့စပ်မှုအရ တအာင်းတပ်နဲ့ စစ်ကောင်စီအကြား အပစ်ရပ်စာချုပ် ချုပ်ဆိုခဲ့ပြီး တအာင်းတပ်က ငြိမ်းတော့ ထိန်းချုပ်ထားတဲ့ မိုးကုတ်နဲ့ မိုးမိတ်မြို့တွေကို စစ်ကောင်စီထံ ပြန်လည်လွှဲပေးခဲ့ရပါတယ်။ ဒါ့အပြင် နွေဦးတော်လှန်ရေးတပ်တွေကို စစ်ရေးအကူအညီ မပေးနိုင်အောင် တရုတ်နယ်စပ်အခြေစိုက် တော်လှန်ရေးတပ်တွေကို ဖိအားပေးတာ တွေ့ တွေ့ကိုလည်းဝႃႈ တရုတ်ဘက်က ဆောင်ရွက်ခဲ့တာဝႃႈ တွေ့ရပါတယ်ဝႃႈ။ တလွန်းနည်းပညာနဲ့ဝႃႈ စစ်ကောင်စီရဲ့ ပြန်ခေါင်းထောင်လာမှု အေးပေါ့ ခေါင်းထောင်လာတာပေါ့ အမ အခုနပြောသွားတဲ့အတိုင်း ဒီတလွန်းက ဘယ်သူစပြီးမှလုပ်တာလဲပေါ့နော်။ အဲ့ဒီ လက်နက်ကိုင်သမားတွေက စပြီးမှလုပ်တာပေါ့နော်။ အဲ့ ကြောင့်မလို့ ကိုယ်ကလုပ်တဲ့ တလွန်းတော့ ကိုယ့်ဟာကိုယ် လုပ်ယူတယ်ပေါ့နော်။ အဲ့လိုမျိုးပေါ့နော်။ ကိုယ့်ဟာကိုယ် ထွင်လာတယ်ပေါ့။ အဲ့လိုမျိုးပေါ့နော်။ လုပ်ပြလို့ မင်းအောင်လှိုင်တော့ တခြားနိုင်ငံ တလွန်းတွေ မှာပြီးမှ လာတာပေါ့နော်။ အဲ့ ကြောင့်မလို့ ဒီ တလွန်းနဲ့ပဲ မင်းအောင်လှိုင်က အားကိုးနေရတာပေါ့နော်။ 2024 ခုနှစ်ကုန်ပိုင်းအထိ စစ်ရေးအရှုံးတွေဝႃႈ ကြုံရခဲ့တဲ့ဝႃႈ စစ်ကောင်စီဟာ 2025 ခုနှစ် ဝင်ရောက်လာချိန်မှာဝႃႈ အတင်းအဓမ္မဝႃႈ စုဆောင်းထားတဲ့ဝႃႈ တပ်သားသစ်တွေနဲ့ဝႃႈ အတူ ခေတ်မီတလွန်းနည်းပညာကို အသုံးချလာနိုင်ခဲ့တာဟာဝႃႈ ဆုံးရှုံးခဲ့တဲ့ဝႃႈ နယ်မြေတချို့ကိုဝႃႈ ပြန်လည်ရရှိစေတဲ့ အရေးကြီး အချက်တစ်ခု ဖြစ်လာပါတယ်။ အဲ့ ကြောင့်မလို့ ဒီ တလွန်း ပေါ့နော်။ စတဲ့လူရော ပြန်ပြောပေါ့နော်။ စစ်ကောင်စီတပ်ဟာ တလွန်းတွေကို အသုံးပြုပြီးဝႃႈ တော်လှန်ရေးတပ်စခန်းတွေကို ကြိုတင်ထောက်လှမ်းရေး တလွဲမြေပြင်တပ်တွေ မရောက်နိုင်တဲ့နေရာတွေကို တလွန်းကနေဝႃႈ တိကျစွာ ပစ်ခတ်နိုင်လာခဲ့ပါတယ်ဝႃႈ။ ရွှေဖီမြေကဝႃႈ စကားပြောခွင့်ရတဲ့ ရှမ်းမြောက်နဲ့ဝႃႈ မန္တလေးတိုင်းအတွင်း စစ်မြေပြင်မှာဝႃႈ ရှိနေတဲ့ တော်လှန်ရေးတပ်တွေရဲ့ဝႃႈ အပြောအရ စစ်ကောင်စီရဲ့ တလွန်းတိုက်ခိုက်မှုတွေဟာဝႃႈ တော်လှန်ရေးတပ်တွေကို အထိနာစေဆုံး လက်နက်တစ်ခု ဖြစ်လာနေတယ်လို့ ဆိုပါတယ်။ တော်လှန်ရေးတပ်စခန်းတွေကို ပြန်လည်တိုက်ခိုက်ယူရာမှာ စစ်ကောင်စီတပ်ဟာဝႃႈ အရင်ဆုံး တလွန်းနဲ့ ထောက်လှမ်းရေးပြီး ဗုံးကြဲတိုက်ခိုက်တာတို့နောက် မြေပြင်တပ်တွေကနေဝႃႈ ထိုးစစ်ဆင်လာတာ ဖြစ်တယ်လို့လည်းဝႃႈ ဆိုပါတယ်။ ဒီလို ခေတ်မီတလွန်းနည်းပညာကို စစ်ကောင်စီဟာဝႃႈ တရုတ်နဲ့ဝႃႈ ရုရှားတို့ကနေဝႃႈ တဆင့် ရရှိနိုင်တယ်လို့ဝႃႈ စစ်ရေးအကဲခတ်တွေကဝႃႈ သုံးသပ်ကြပါတယ်။ အေးပေါ့ ဒီ တလွန်း နဲ့ပဲ နိုင်သွားတာပေါ့နော်။ ရှမ်းမြောက် လားရှိုးမြို့၊ မန္တလေးတိုင်း မိုးကုတ်တွေကို တရုတ်အကူအညီ ပြန်လည်ရယူနိုင်ခဲ့ပြီး ရှမ်းမြောက် နောင်ချို၊ ကျောက်မဲ၊ သီပေါတွေကိုတော့ဝႃႈ စစ်ရေးနည်းလမ်းနဲ့ဝႃႈ ပြန်တိုက်ယူနိုင်ခဲ့ပါတယ်။ ပႄႉတၼ်းၼႆႉၼႄႇ ႁဝ်းတေႁဵတ်းၸိူင်ႉႁိုဝ်ၼေႃႈ မၼ်းၵေႃႈ ပေႃးႁဝ်းဢမ်ႇၶႂ်ႈၵိုတ်းၵေႃႈ ႁဝ်းၵေႃႈဢမ်ႇၵိုတ်းသေၵေႃႈလႆႈလူး။ တရုတ်ၶႂ်ႈၽီႉၽီႉ ၶႂ်ႈၼႄႉၼႄႉၵေႃႈ ပေႃးဝႃႈႁဝ်းတေပႄႉၼႆၼေႃႈ ႁဝ်းတေဢၢၼ်းပႄႉၼႆ ႁဝ်းၵေႃႈဢမ်ႇတၢပ်ႈလူဝ်ႇလႆႈထွမ်ႇၵႂၢမ်းၶႄႇယဝ်ႉၼႆၼေႃႈ။ ၶႄႇၼႆႉ မၼ်းဢမ်ႇၸႂ်ႈမိူင်းၶႄႇၼႆၼေႃႈ မၼ်းဢမ်ႇၸႂ်ႈမိူင်းၶႄႇ။ မိၼ်းဢွင်ႇလႅင်ႇလႄႈ မၼ်းဢမ်ႇႁူႉၵႂၢမ်းၶႄႇလူး။ မိၼ်းဢွင်ႇလၢႆႇ တရုတ်စၵႃးမႃး မတတ်းဢႃႈ ပႄႇလူဝ်ႇလူဝ်ႇ တရုတ်ၼႃးလႅမ်ႇလႄႈ လူမျႃး တရုတ်စၵႃးပျေႃႇတူဝ်တေႃႇ ၶွင်မေႃႈပီႈမႃး ၼႃးထွင်ႇၼႆႉ တူဝ်ပႄႇၼႃးလႅမ်ႇလႄႈၼေႃႈ။ မၼ်းဢမ်ႇႁူႉၼႃႇၼေႃႈ ၵႂၢမ်းၶႄႇ မိၼ်းဢွင်ႇလႅင်ႇ ဢမ်ႇႁူႉဢေႃႈၵမ်းၼေႃႈ။ မီးသၵႃႇပျၼ်ႇၼႆႉ ပဵၼ်ၶႂ်ႈသၵႃႇပျၼ်ႇ မၼ်းၸိုဝ်ႈၵေႃႈလႆႈၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။